လုၵ်ႈၸၢႆးလဵၵ်ႉပႆႇယႂ်ႇ ၸႂ်ႁွႆးတိတ်းထိုင်ၼႆၼေႃႈ။ ၸွင်ႇဝႃႈ တၢင်းၼုင်ႈတၢင်းၵိၼ် တၢင်းသုင်းၵေႃႈၼေႃႈ မႄႈၶမ်းၶိုင် ၼိုင်တူင်ႉၶွၼ်း ယွၼ်ႉၶဝ်လုၵ်ႈလၢင်း ႁၢင်ႈပွမ်ပဵၼ်ၼင်ႈပဵၼ်ၼွၼ်း။ ၵူၼ်းတုၵ်ႉၶ လႆႈယၢပ်ႇမႆႈ ယႃႇႁႂ်ႈႁူဝ်ဢွၼ်ႇၶႆႈ တွင်ႉဢွၼ်ႇၶိုၼ်ႈ ယႃႇၸိုၼ်ႈၶႅၼ်မႅင်ႇ မေႃလၢတ်ႈၶျေႃးဝၢၼ်။ ယၢမ်းမိူဝ်ႈဢၼ်လုၵ်ႈၼွၼ်း ဝႃႈၼႆၵေႃႈ ပႆၽၢႆႇၸွမ်းတီႈဢိူၼ်းၵေႃႈ ငွမ်ႈငႅမ်ႈၵူဝ်လုၵ်ႈယိၼ်းသဵင်ၼႆၼေႃႈ။ သင်ဝႃႈ ၸဝ်ႈတၢင်းၸႂ်ၵေႃႈ ပဵၼ်လုၵ်ႈလၢင်းၵေႃႈ ထွမ်ႇၶေႃႈသူပ်းၶေႃႈၵႂၢမ်းၵေႃႈ ပဵၼ်မႄႈႁဝ်း ယႃႇပေထဵင် ၽႂ်ၽူႈလႂ်ၵေႃႈ ၸိုင်ႁႂ်ႈမီးၽြႃးၶုၼ်း မႄႈၶမ်းၸဝ်ႈႁဝ်း တင်းၸွမ်းမူၺ်။ ၶူပ်ႇမိူဝ်းလၢတ်ႈတေႃႇမႄႈတင်းပေႃႈ ဢေႃႈ ဢေႃႈ ၶႃႈ ၶႃႈ ႁဝ်းယႃႇၵၢင်ၽၢၵ်ႇၵႆဝူၺ်း ၸိုင်ႁႂ်ႈမေႃၶဝ်ႈႁဵၼ်း ဢလုၵ်ႉဢၸွႆး ပေႃးၵပ်းမႄႈမီး ၵုင်ႇမုၼ်တၶူဝ်းသုင်ၼၼ်ႉတႃႉ။ သင်ဝႃႈၼပ်ႉထိုဝ်ၵူဝ်ယမ် လီလဵင်ႉၽိူင်းမၼ်းတႃႉ ၵူဝ်လႆႈတူၵ်းလူမ်ၼွင် ယွၼ်းၶၢႆဢုင်ႇ မုၼ်တၶေႃးၵေႃႈ ပဵၼ်မႄႈႁဝ်းၼႆႉ ႁၢႆသင်တႅၵ်ႇၼိူင်း မဝ်ႇႁိုဝ်မီး။ သုတ်းတီႈတၢႆၽၢတ်ႇ လုၵ်ႈလၢင်းယဝ်ႉပႆယဝ်ႉ ႁဝ်းတိုၵ်ႉသူတိူင်ႇၶၼ် ၶယေႃးၶီ မီးလွင်ႈတၢင်းတုၵ်ႉၶတုၵ်ႉၶေႃး ၼင်ႇဢိူဝ်ႈ ၵေႃႈၼႅတ်ႈတိူင်ႇၵၢဝ်ႇႁႃ ၽြႃးၶုၼ်ပေႃႈတင်းမႄႈမႃးၵုမ်းမႃးၵႅမ်ႈၼႆၼေႃႈ။ ၸင်ႇဝႃႈ ၸဝ်ႈၵူၼ်းသၢဝ်းမိူင်း တူၵ်းမႃးမွၵ်ႇမိူင်းထႆးၼႆႉ ၽႂ်ၵေႃႈလူဝ်ႇလႆႈလၵ်းလႅမ် ႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ၼင်ႁေႃၼၼ်ႉ။ ယႃႇပေႁဵတ်းၼႃႇၵႂႃႇ လွင်ႈၸရိူဝ်ႇၸရႃႇ ယႃႇဝႃႈၵႂၢမ်းၸႃႉၵမ်ၶၢတ်ႇၼႃႇ။ ပီၼႆႉၶိုၼ်းဝၼ်း တၼ်းမိူဝ်ႈလႂ်ၵေႃႈ သူၸဝ်ႈႁဝ်းၶႃႈ တင်းသဵင်ႈလီသူးတွင်း မႅင်ႇပၼ်မႄႈပဵၼ်ၸဝ်ႈၼၢင်းသီႇတၵိတ်ႉ ၵၼ်ၸိုၼ်ႈဢေးၸႂ်ၼႆၼေႃႈ။ ၸွင်ႇဝႃႈ ပူၼ်ႉထိုင်မႃး 12 သိင်ႁႃ ၼင်ႈသေလပ်းတႃ သူးတွင်း တွင်းလွင်းဝေႃႈ ႁွတ်ႈၼႃႈဝူၺ်ႇမႅင်ႇ ပၼ်မႄႈၼၢင်းၸဝ်ႈ သဝ်းၸမ်ႁေႃတွင်ႉလၢႆးမႂ်ႇ ၸွမ်းၵွပ်ႈႁဝ်းလႆႈၸႂ်ပိုင်ႈတၢင်း မႄႈၼၢင်းသီႇတၵိတ်ႉ ထဵင်ဢုပ်ႇလိၼ်ၼႃႈထႆး။ ႁႂ်ႈဢၼ်ဢႃႇယုယၢဝ်း ဢႃႇယုဢသၢၵ်ႈယၢဝ်းသေ ယူႇၸေႇယူႇမေး လူၺ်ႈႁဝ်းၶႃႈ ဢမ်ႇဝႃႈယိူၼ်းလႄႈတၢင်းတႆး ၽႂ်မႃးပိူင်ထွင်ပွင် ပွင်လွင်ႈလီလွင်ႈငၢမ်း မိူဝ်ႈယၢမ်းႁွတ်ႈၶိင်ႇၶႃႈ လိူၼ်မျၢတ်ႈဝၼ်းထီႉ 10 မႃးသွင်ၼႆၼေႃႈ။ တူၺ်းၶႃႈ လူႇၵူၼ်းတဵမ်တင်းမိူင်း ႁိုဝ်ထိုင်လႃးလႃး ဢွၼ်ၵၼ်ၵျေႃးၸႃး ၼႅတ်ႈႁႅၼ်းပွင် ထွင်ႇႁွတ်ႈၵၼ် ၵူႈၵေႃႉၵူႈၵူၼ်း ၵူႈၸိူဝ်ႉၵူႈၶိူဝ်း ဢမ်ႇႁၢႆဝၢႆး။ သေမၼ်း ပေႃးလွင်ႈတွင်ႇသူႇ ၵူၼ်းမူႇၶပ်ႉၸႅၼ်ႇ ပိူၵ်ႇဢမ်ႇလိူၵ်ႈၸိူဝ်ႉလိူၵ်ႈၶိူဝ်း ပိူဝ်ႈမီးလွင်ႈတၢင်းလႆႈယူႇသေ ပီၼႆႉဝၼ်းငၢႆး ၸၢႆးလႄႈယိင်း လဵၵ်ႉဢဵၵ်ႇယႂ်ႇ ၽႂ်ၵေႃႈယေႃးဝႆႈ ဝၢၼ်သႃႇၼႆၼေႃႈ။ သိမ်းတီႈတမ်းၼူတ်ႇ တႁၢၼ်ႁဵတ်းၵၢၼ်မိုဝ်းဝႆးလႄႈ ၼင်ႈသၢႆႉတၢင်ႇၵႂႃႇ ပႃးထႅင်ႈၶူး ၵူႈၵေႃႉၵူႈၵူၼ်း ႁူမ်ႈမႃးတင်းလုၵ်ႈႁဵၼ်း ၵူႈဢၼ်ၵူႈၼႃႈ ၵႅၼ်ႇၼမ်မႃးၼွင်ႉ။ သိမ်းတီႈသြႃႇတေႃႇၶမ်း ၸဝ်ႈၶဝ် ၵူႈဝတ်ႉၵူႈၵျွင်းၵျွင်း ၽႂ်ဢမ်ႇၽႂ်ၵေႃႈၼေႃႈ သူးတွင်းတိူင်ႇထိုင် ၸဝ်ႈၼၢင်း ၸဝ်ႈၶမ်း မႄႈၼၢင်းသီႇတၵိတ်ႉ ထိင်းၼမ်ႉထိင်းလိၼ်ၼႆၼေႃႈ။ သိမ်းတီႈၼၢႆးလူင်ဢမ်းၽိူဝ်းၵေႃႈ ဢမ်ႇဝႃႈယိၼ်းယၢၵ်ႈယိၼ်းၶိၼ် ၸီႉၼင်ႇလိူဝ်လူတ်ႉလႃး လႄႇၽႅဝ်ပွႆး။ သေမၼ်း ထၢၼ်ႈၽူႈဝႃႈၶဝ်ၵေႃႈ ဢမ်ႇၵျၢၼ်ႇၶၢၼ်ႉၶႆႈလွႆးလွႆး ၵွႆးလၢတ်ႈၸူးဢထူး ၵုင်ႇမုၼ်မႄႈမီးၼမ်ၼႆၼေႃႈ။ သေမၼ်း ႁူင်းမေႃႁူင်းဝၢၼ်းၵေႃႈ ႁိုဝ်ၶၢင်းၵိုတ်းၼႃႇၶမ်း ၶဝ်ၸဝ်ႈၼႆႉၵေႃႈ ၵျူဝ်းဝႆႉတၢင်းၼိုင်ႈ ၸႂ်ပိုင်ႈၶမ်းမႄႈမီး ၵုင်ႇမုၼ်မျၢတ်ႈၵျေးၸူး။ ၵွပ်ႈဝၼ်းၽုင်ႉၵုင်ႇ ဢဝ်ယႂ်ႇၼႃႇ ၸဝ်ႈမႄႈဝႃႈ ၸႃႇတိၼႂ်းလုၵ်ႈဢွမ် ထၢတ်ႈလူမ်းၼၼ်ႉ မၼ်းၵႅၼ်ႇၵွႆထူး ၼူၼူယၢမ်းမိူဝ်ႈ ဢၼ်မႄႈၶမ်းၸဝ်ႈ ႁဝ်းၶႂ်ႈယွၼ်းၶမ်းမဵတ်ႉတႃႇ ယႃႇပေပွမ်ၽၼ်းမႆႉမၼ်း တူၼ်ယႂ်ႇၼႃႇ ပဵၼ်ပိူဝ်ႈမီးၼမ်ႉမီးၼွင် ၵၢမ်ႇၶမ်းမဵတ်ႉတႃႇ ၶုၼ်မႄႈၶမ်းၸဝ်ႈ ဢွတ်ႇမႃးထွင်ႇၼႆၼေႃႈ။ ၸ ႁူမ်ႇၶီ၊ လီ ႁူမ်ႇၸၢမ်ႇ၊ ၸ ပႃႈလီ၊ ၶီ ပႃႈၸူမ်ႇ၊ ၸ တေႃႇၸ မၢၵ်ႇၼႃႈၵပ်းၶဝ်ႈယဵၼ်၊ ၸ တေႃႇၸ ၽႃႈမႆႈလႅၵ်ႇၵိူဝ်ႇသၢႆး၊ ၸ ၵေႃႈဢမ်ႇၶီ၊ လီ ၵေႃႈဢမ်ႇၸူမ်ႇ၊ ၸ ၸဵဝ်းလီ၊ ၶီ ၸဵဝ်းသိူဝ်ႇ၊ ၸ ပႃႈဝွၼ်ႇ၊ ယွၼ်ႇပႃႈလၵ်ႉ၊ ၸ ၼွၼ်းဝၼ်း၊ ၶႅၼ်းသေၸ မေႃပၼ်ၸၢင်ႈၸၢင်ႈ၊ ၸ မႄႈလႅၼ်ႇႁႂ်ႈမေႃႈ၊ ၸ ပေႃႈလေႃႇၽၢင်ဝၢၼ်ႈ၊ ၸ ၼွၼ်းထူ၊ ၶႅၼ်းသေၸ သူပ်းမူတိုပ်ႉၽၢင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃး မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်းပၼ် ၵၢမ်ႇၸႃႇတႃႇ ဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇ ၽႄသျႄးပၼ် ၼဵၵ်းတိတ်းတၢမ်းသေလႄႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိင်ႇၺႃႇ တၢင်းႁူႉတၢင်းမေႃ လႆႈသေႃႇသူၼ်း မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆး လႆႈမီးတၢင်းႁတ်းႁၢၼ် တႃႇတီႈတေ ႁတ်းပွင်ၵၢၼ်ႁႃလဵင်ႉတွင်ႉ တႃႇတီႈတေယူႇလူၺ်ႈၵၼ်လႆႈ တင်းပီႈတင်းၼွင်ႉ တႃႇတီႈတေလႆႈယူႇၵၼ် ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် လႆႈၼပ်ႉယမ်ၵူဝ်းၵႆႇဝိၼ်ႇဝၢႆႇ ၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈၵူဝ်းၵႆႇ လႆႈယူႇလီ လႆႈမၢၵ်ႈမီး လႆႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈမျၢတ်ႈလႆႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ ယႃႇပေလႆႈၸွၼ်ၵိၼ်ၸွၼ်ယူႇ ယႃႇပေလႆႈတုၵ်ႉၶယၢပ်ႇၵိၼ်းၵၼ် မဝ်ႇၵႃး တၢင်းၵဵဝ်ႇၸႃး ႁႂ်ႈမၼ်းယႃႇပေလႆႈၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ယႃႇပေလႆႈႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃး ပထၼႃႇလွင်ႈလႂ် သၼ်ႇတၵၢင်ၸႂ် ၵၢမ်ႇၸႃႇတႃႇဝႃႇသၼႃႇ ထုၵ်ႇၽႂ်ၸႂ်မၼ်း ထူပ်းထိုၵ်ႇလွင်ႈလႂ်ၵေႃႈ ၶႅၼ်းတေႃႈႁဵတ်းမႃးႁႃလႆႈ တၢင်းမႆႈၵေႃႈႁႂ်ႈယၢၼ် တၢင်းၽၢၼ်ၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီးသေလႄႈ မီးၸူၵ်ႈမီးလၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆၵေႃႈ ႁႂ်ႈပီႈၼွင်ႉတႆး လႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇလူၺ်ႈၸွမ်းၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်းတၢင်းၶူႈၵူၼ်းဝူၼ်ႉ လႆႈတၢင်းလီတၢင်းမျၢတ်ႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လႆႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 မိူဝ်ႈၵွၼ်ႇ မၼ်းမီးၶုၼ်သၢမ်လေႃး ယူႇဝဵင်းၸဵင်းတွင်သေ မိူဝ်ႈၵႃႈ ပဵၼ်ပေႃႈၵႃႉ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ်တိူင်းပၢင်း လႅင်လၢႆးပိၼ်ႇလၢႆး ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ။ ယူႇတၢင်းၼႆႉ ပေႃႈၸေးလေး တေၵႂႃႇပုၵ်ႉၸေႃႇၶွင်တႄႉတႄႉလႆႈတီႈလႂ်။ တၢင်းၼႆႉ ၵႂႃႇပုၵ်ႉၸေႃႇ ဢမ်ႇတၼ်းၶိုတ်းပိူၼ်ႈ ပေႃႈၸေးလေး ၵႂႃႇပုၵ်ႉၸေႃႇတီႈၼၼ်ႈ ယွမ်းထိုၵ်းၼင်ႇသၼ်ႇတႃႉၵၢင်ၸႂ် တီႈပၢတ်ႉထၼႃႇ တီႈမီးတၢင်းသတ်ႉထႃႇ ၵႂႃႇပုၵ်ႉၸေႃႇ ၼင်ႇႁိုဝ်တေလႆႈၵူဝ်းၵႂၢႆး ပွင်ႇၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈၼေႃႈ။ ၼႂ်းၽွင်းယၢမ်းၽုၺ်ႇၵႂၢမ်းၼႆႉ ဢမ်ႇၼၼ်ၵေႃႈ တေဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ၼႂ်းၵႄႈၵၢင်ၼႆႉၶႃႈ။ ၵၢင်ၼႂ်ၼႆႉ ဝၢႆးဝၼ်းၼႆႉ ၸႃႉၸိူဝ်းၼႆႉၶႃႈၼေႃႈ။ လႅၵ်ႈလၢႆႈၶိင်ႇၼႃႇလီႇ ၵွင်မွင်းယၢမ်း 5 မိၼိတ်ႉ 10 မိၼိတ်ႉ ၶႃႈႁဝ်း ဢုပ်ႇၸွမ်းၵူႈၵေႃႉၵေႃႉ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်း မျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ်ၵေႃႈ မီးတၢင်းမဵတ်ႉတႃႇတြႃး ၵျူဝ်းၸႃး ၼဵၵ်းတိတ်းတၢမ်း ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉ တႆးသေလီပႃး လိူဝ်သေႁဝ်းၶႃႈ လႆႈႁူပ်ႉထူပ်းၺႃး တၢင်းယူႇလီမၢၵ်ႈမီး တၢင်းၶုၵ်းႁူၼ်ႉဝူၼ်ႉလႆႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ်ယဝ်ႉ ႁႂ်ႈႁဝ်းၶႃႈ လႆႈပဵၼ်ၽွင်းယၢမ်း လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်းသေလႄႈ လႆႈႁႂ်ႈပီႈၼွင်ႉတႆး လႆႈႁၼ်တၢင်းႁိူဝ်ႈပိူင်သႂ် ၸွႆႈၵၼ်ယုၵ်ႉယွင်ႈ လႅၵ်ႈလၢႆႈသၽႃႇဝ ၸၢတ်ႈပၢၼ်ၵူၼ်း ၸိူဝ်ႉၶိူဝ်းတႆးႁဝ်း ၼင်ႇႁိုဝ်တေယူႇၼႂ်းၵမ်ႇၽႃႇလေႃးၵ တေလီတေၵျႃႉ လေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၸွႆႈၵၼ်ယုၵ်ႉယွင်ႈ ၸၵ်းၸၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပိင်ႇၺႃႇ တၢင်းႁူႉတၢင်းမေႃ ပွင်ႇၸႅင်ႈလႅင်းၼႂ်းၶေႃႈပရိယတ်ႉတိသႃႇသၼႃႇ ပွင်ႇၸႅင်ႈလႅင်းၼႂ်းၶေႃႈပတိပတ်ႉတိသႃႇသၼႃႇ ၼင်ႇႁိုဝ်ပီႈၼွင်ႉတႆးႁဝ်း တေလႆႈၵႂႃႇယူႇၼႂ်းၵႄႈၵၢင် ပတိဝေႇတသႃႇသၼႃႇ မီးတၢင်းတဵတ်ႈယဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်လေႃးၵ တေလီတေၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်ၵတ်းတေမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်ဢၼ်ဝႃႈၼၼ်ႉၵေႃႈ ႁူႉၸၵ်းလိူၵ်ႈယွႆႈ တူၺ်းႁၼ်ဝႃႈ ဢၼ်လႂ်လီႁဵတ်းႁၢင်ႈသၢင်ႈပွင် ဢၼ်လႂ်လီငိူင်ႉဝႄႈ ဢၼ်လႂ်လီယိူၼ်ႉ ဢၼ်လႂ်မီးတၢင်းႁတ်းႁၢၼ် ၸွႆႈၵၼ်ပွင်ၵၢၼ် ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်းမုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ႁူပ်ႉထူပ်းၺႃးၵၼ် မိူဝ်ႈၼႆႉၵေႃႈ တေငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လၢႆးၵၢၼ်သေ တေႃႇလေႃးမၢၵ်ႇပၢဝ်ႉ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ မႄႈမေႃမူးလေး မေႃၵႂၢမ်းတၢင်းမႄႈႁွင်ႈသွၼ်ၶႃႈ လေႃႇမုၼ်တူၼ်ၸႂ်ပၼ်ၶႃႈ။ တေႃႇလေႃးမၢၵ်ႇပၢဝ်ႉ မၢၵ်ႇပၢဝ်ႉၵေႃႈ မၢၵ်ႇဢုၼ်ၼၼ်ႉၼႃႇ ပိူၼ်ႈဢဝ်ၵွၵ်းမၼ်း ႁဵတ်းပဵၼ်တေႃႇလေႃးသေလႄႈ မႃးသေႇ သေႇယဝ်ႉၵေႃႈ ပဵၼ်လင်ႇၵႃႇၵပ်ႉပျႃႇဝေႃးႁႃႇရ ဢဝ်မႃးၵိုၵ်းၵၼ်ယဝ်ႉ ပဵၼ်ၽွၼ်းလီၽွၼ်းၵျႃႉၶႃႈ။ ယဝ်ႉၵေႃႈ လၢႆးႁႆႈၵွင်မွင်းတႆး ၵျူဝ်းၸႃးတႃႇဝုၼ်ႇပုၼ်ႈၽွၼ်း လေႃႇမုၼ်တူၼ်ၸႂ်ပၼ်ၶႃႈ။ ပေႃႈထဝ်ႈမႄႈထဝ်ႈ ပိူၼ်ႈယူႇတၢင်းလွႆသၵဵတ်း မႄႈပႃႈပေႃႈလုင်း တီႈယူႇတၢင်းၵဵင်းလၢဝ် မၢဝ်ႇသၢဝ် တီႈယူႇတၢင်းၶျႆးပႃႇၵၢၼ် လုၵ်ႈလၢၼ် တီႈယူႇတၢင်းမႄႈသၢႆ ပီႈၼွင်ႉမႄႈဢၢႆ တႃႈတွၼ်း ပုၼ်ႈၽွၼ်း ပီႈၼွင်ႉဝဵင်းႁႅင်ပဵင်းလူင် ပီႈၼွင်ႉတၢင်းမိူင်းပၢႆး ပီႈၼွင်ႉပၢင်မၢၵ်ႇၽႃၼိူဝ်လွႆ ပီႈၼွင်ႉတၢင်းမႄႈႁွင်ႈသွၼ် တုၵ်းယွၼ်းၵၼ်မႃး ၶုၼ်သၢမ်လေႃး ၼၢင်းဢူးပိမ်ႇ မၼ်းပဵၼ်သိုၵ်းပိုၼ်း ဢပုမ်ႇယႂ်ႇ ဢပုမ်ႇလူင် ၵိုၵ်းၸိူဝ်ႉၶိူဝ်းတႆးႁဝ်းမႃး လၢႆၸူဝ်ႈၸၢတ်ႈ ၵၢပ်ႈပၢၼ်ၵူၼ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵဵင်းတွင်းလႄႈ မိူင်းၵိုင်ၼႆႉ ပီႈၼွင်ႉႁဝ်းၶႃႈၼေႃႈ မၼ်းၵိုၵ်းၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ယဝ်ႉၶႃႈ။ မီးဢူးပိမ်ႇၵေႃႈ တေလႆႈမီးဢူးပႅမ်ႇ ဢူးပႅမ်ႇႁၢင်ႈလီထူၼ်ႈ ပႅၵ်ႉသမ်ႉဝႃႈ ၸိူၵ်ႈသၢမ်လေႃးတၢၼ်ႇလိူဝ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် ဢူးပႅမ်ႇၼၼ်ႉ လႆႈယွၼ်းသူးတွင်းထိုင်မႃး တႃႇတီႈတေလႆႈ ႁူမ်ႈႁွမ်းပွင် ပဵၼ်ၼႃႈႁိူၼ်းတႃယေးလဵဝ်ၵၼ်တင်း ၶုၼ်သၢမ်လေႃး။ ၶုၼ်သၢမ်လေႃးၼႆႉ ပိူၼ်ႈလႆႈသူးတွင်းဢဝ် တႃႇဝုၼ်ႇပုၼ်ႈၽွၼ်း တေလႆႈတင်းၼၢင်းဢူးပိမ်ႇ ပဵၼ်ၼင်ႇၼႆၶႃႈၼေႃႈ။ ဢၼ်ၼႆႉ ၼႂ်းသိုၵ်းပိုၼ်း ၼႂ်းပပ်ႉၵေႃႈမီး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လင်ႇၵႃႇၵပ်ႉပျႃႇ ၼမ်ႉၵႂၢမ်းဢၼ်ၼႆႉၵေႃႈ ပဵၼ်ၶွင်ၼၢင်းမုၼ်မိူင်း ၸၢႆးသၢႆမၢဝ်းၵေႃႈႁွင်ႉ ပေႃႈလုင်းသၢႆမၢဝ်းၵေႃႈမီး လွင်ႈၶုၼ်သၢမ်လေႃး ၼၢင်းဢူးပိမ်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းႁႆႈတၢင်းတိုင်ႈၼႆႉၵေႃႈ ပဵၼ်တၢင်းႁႆႈတၢင်းတိုင်ႈ တႄႇငဝ်ႈမႃးၼႂ်းမိူင်းၶႄႇ ၼၢင်းမုၼ်မိူင်းၵေႃႈ လႆႈမႃးတႄႇဢဝ် တႅမ်ႈပဵၼ်ၶုၼ်သၢမ်လေႃး ၼၢင်းဢူးပိမ်ႇ။ ႁွင်ႉဝွၵ်းဝၢၵ်ႈ ပဵၼ်လင်ႇၵႃႇၵပ်ႈယႃႇ ၵႂၢမ်းတႆးပၢၼ်မႂ်ႇ လေႃႇမူၼ်ႈတူၼ်ၸႂ်ပၼ် ၵူႈတီႈၵူႈတၢင်းၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၵျႃႇသပတေးဢေႃႈ ဝၼ်းၽတ်း တီႈ 8 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 5 ၶမ်ႈ မိူဝ်ႈၼႆႉယဝ်ႉၶႃႈ။ လိူၼ်ၵမ် ပွင်ႇဝႃႈ ပဵၼ်လိူၼ်ႁူဝ်တီႈ 2 ပီႈၼွင်ႉတႆး ပဵၼ်လိူၼ်တေၵျၢင်ႉတေၵမ် ပဵၼ်လိူၼ်တီႈတေသိုပ်ႇၵျၢင်ႉသိုပ်ႇၵမ် ဢမ်ႇဝႃႈ လေႃးၵီႇယ လေႃးၵုတ်ႉတရႃႇ ၼႂ်းမိူင်းၵူၼ်း ၼႂ်းၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ တေႃႇတူဝ်ၽႂ်ၸႂ်မၼ်း ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈ။ ယဝ်ႉၵေႃႈ လိူၼ်ၵူပ်ႉၵေႃႈ တေလႆႈလပ်းၵိၵ်ႉ လိူၼ်ၵမ်တေၵႂႃႇလပ်း ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈၵၼ်ၶႃႈ။ ပူၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၶႂၢၵ်ႈတၢင်းမၢၵ်ႈမီးၸီးပွႃးယေး ၵေႃႇတင်ႈပူၵ်းတင်ႈ တၢင်းမၢၵ်ႈမီးၸီးပွႃးယေး တေတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တေၼႃႈႁိူၼ်းတႃယေး ႁဵတ်းပွႆးမင်ႇ သွင်ႇမင်ႇၵလႃႇ ပူပ်ႉၵူႈၵိၼ်ၶႅၵ်ႇ တေၸႃႉဝၢၼ်ႈၵႃႈ သွမ်ႈၼႃးၵဵဝ်ႇၸႃး ၽုၺ်ႇပၢင်လိၵ်ႈပၢင်တြႃး ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်းလွင်ႈၵႃႈ လိူၼ်လပ်းၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵၼ်။ ၵူၺ်းၼႃႇဝႃႈ တီႈပိူၼ်ႈလႄႇၵၼ် ပေႃးပဵၼ်လိူၼ်လပ်း ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ လပ်း ၶိူဝ်းတႆးႁဝ်း ၼပ်ႉယမ်လိူၼ်မႂ်ႇၵေႃႈ တေလႆႈမီးလိူၼ်မူၼ်း ၼပ်ႉယမ်လိူၼ်လွင်ႈၵေႃႈ တၵ်းတေလႆႈမီးလိူၼ်လပ်း။ လိူၼ်လပ်းၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႈ လွႆၵျူဝ်ႇဢၼ်ၵျူဝ်ႇပိူဝ်ႇပႅတ်ႈ တႆးဢၢင်းတႆးတဵၼ်း တႆးတဵၼ်းတႆးဢၢင်း ဢၢႆႈႁင်ၵေႃႈယဝ်ႉ တီႈႁဝ်းဢမ်ႇပၢတ်ႈထၼႃႇ တီႈမၼ်းယူႇၼႂ်းၵၢမ်ႇၸႃႇတႃႇဝႃႇသၼႃႇၶွင်ႁဝ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တီႈမၼ်းႁဵတ်းႁႂ်ႈႁဝ်းမီးတၢင်းတုၵ်ႉၶ ယၢပ်ႇၵိၼ်း ယၢပ်ႇတူဝ် ယၢပ်ႇၸႂ် မႆႈတၢင်းၼွၵ်ႈ မဝ်ႇၵႃးမႆႈပႃး ၼႂ်းမၢၵ်ႇႁူဝ်ၸႂ် ၸႃႉၸိူဝ်းၼႆႉ ပေႃးႁဝ်းဢဵၼ်းဢၢၼ်းဝႃႈ မီးပၵ်းပိူင်လႄႈ မီးယိူင်းမၢႆ ႁဝ်းၶႆႈၵိလေႇ ၵႄႈၶႆမူၼ်ႉမေး ၼင်ႇႁိုဝ်တေလႆႈယူႇၸွမ်းၽူဝ် ၼင်ႇႁိုဝ်တေလႆႈယူႇၸွမ်းမေး ၼင်ႇႁိုဝ်တေလႆႈယူႇၸွမ်းဢုၵ်ႉၸႃႇပိၵ်ႉၸေး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉ ၶိူဝ်းတႆးႁဝ်း ထိုင်လိူၼ်လပ်းမႃး ပိူၼ်ႈလႄႇၵၼ် ၶတ်းသီသုၵ်ႈသူၺ်ႇလၢင်ႉ ၵၢမ်ႇၸႃႇတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ်ႁဝ်းၶႃႈတေယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈတေလႆႈၸႂ်ႉၸမ်ႁပ်ႉၶၢမ်ႇၽွၼ်းလီ ၼင်ႇႁိုဝ်ႁဝ်းၶႃႈတေလႆႈယူႇလူၺ်ႈၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵႂႃႇဝၼ်းတႃႇမိူဝ်းၼႃႈ လိူၼ်လပ်းၶိူဝ်းတႆး ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈ တႆးဢၢင်းတႆးတဵၼ်း တႆးတဵၼ်းတႆးဢၢင်း ၵမ်ႈၼမ်ၼမ် တေလႄႇၵၼ်ၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵႆႇတႆႈ လွႆၵျူဝ်ႇဢၼ်ၵျူဝ်ႇပိူဝ်ႇပႅတ်ႈၵၼ်ၶႃႈ။ ယႃႇပေလႆႈၵၢတ်ႈလႆႈၵျႃႉ ၸိူဝ်းၸမ်ပႆႇမီးၵေႃႈ ၼႅတ်ႈၵႂႃႇပူႇၸေႃႇမႃးဝႆႉ လႆႈလိုဝ်ႈလႆႈၵိုတ်းၵၼ် ဝၼ်းသွင်ဝၼ်း ဝူင်ႈသွင်ဝူင်ႈ ၼႂ်းတၢင်းၼႃႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၵျႃႇသပတေး ဝၼ်းၽတ်း တၢင်းတီႈဢမ်ႇလီၼၼ်ႉ မၼ်းတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီဢမ်ႇလႄႇ တေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈဢေႃႈ။ မၼ်းမူၺ်ႉလွင်ႈမႆႉၶႃႈ။ ဢမ်ႇလီတေၸႃႉတႅပ်းမႆႉသိုဝ်ႉမႆႉ မႆႉတူင်မႆႉၵွၼ် မႆႉပႅၼ်ႈမႆႉၽၢၵ်ႇ မႆႉႁူဝ်ႉမႆႉႁိူၼ်း မႆႉလၵ်းမႆႉတေႃၵေႃႈယဝ်ႉ ဢမ်ႇလီတေၸႃႉသိုဝ်ႉ ဢမ်ႇလီတေၸႃႉတႅပ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵမ်းၵေႃႈမၼ်းၸဵဝ်းၵွႆၼႆႉ ၵမ်းၵေႃႈမွတ်ႇၼႆႉ ၵမ်းၵေႃႈပူၵ်ႇၵိၼ်ၼႆႉ ၸိူင်ႉၼႆ ပီႈၼွင်ႉႁဝ်းၶႃႈ ပိူၼ်ႈလႄႇၵၼ်ၼေႃႈ။ ၽီၵိၼ်မႃႉဢဝ် မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈႁဵတ်းလီတေလီတေမျၢတ်ႈၵႂႃႇၼႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 11 ၸိုဝ်ႈဝႃႈ မႁႃႇထၼေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်း တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ႈ လႆႈလီထူၼ်ႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပႃးထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉတဵၼ်းႁွမ်ၸဝ်ႈၶုၼ်သိၵျႃး တီႈႁဝ်းၽိတ်ႈပၢင်းမႃး တီႈဢမ်ႇပႆႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႇ ဢဝ်ၵူဝ်းၵႆႇဝႆႉတီႈသုင်ၶႃႈ။ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ လႆႈလီၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ပဵၼ်ဝၼ်းပုၼ်ႇၼႃႇတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင် လွင်ႈၵျွၵ်းလွင်ႈၵႃႈ ပိင်ႇၺႃႇတၢင်းႁူႉတၢင်းမေႃ တေၸႃႉႁေႃႈလေႃႉႁေႃႈၵႃး ၶႅမ်ႉၼႃႇၶႃႈ။ မိူဝ်ႈၼႆႉ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင် ဢဝ်ၶဝ်ႈၼႂ်းယေးၼႂ်းလွင် ၵႂႃႇတမ် တေၸႃႉၵိၼ်ၶဝ်ႈမႂ်ႇၵေႃႈ လႆႈလီၶႃႈ။ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ႁပ်ႉလုၵ်ႈၵိၼ်ၸၢင်ႈ လွင်ႈၼႆႉၵေႃႈ လႆႈလီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ။ ပဵၼ်ဝၼ်းႁူဝ်ဢွၵ်ႇမွၵ်ႇၵဝ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ လွင်ႈၼႆႉ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉႁဝ်းၶႃႈ လၢႆတီႈလၢႆတၢင်း ပီႈၼွင်ႉႁဝ်းၶႃႈၼေႃႈ ဝႃႈတၢင်းသၼ်ၵမ်ႇပႅင်း တၢင်းလွႆသၵဵတ်း တၢင်းမႄႈတႅင် မႄႈလိမ်း ဝႃႈၸႃႉၸိူဝ်းၼႆႉ ၵႄႈၵၢင်ဝဵင်းၵဵင်းမႆႇ ဝႃႈၸႃႉၸိူဝ်းၼႆႉ ဢူဝ်ႈ ဝၼ်းၼၼ်ႉ ၵႂႃႇတီႈၼၼ်ႈ ပေႃးၸေးလေး ဢလူဝ်း ႁၼ်မိူၼ်တဵၼ်း ပေႃးၸေးလေးၼႃႇ ၵႂႃႇတီႈၼၼ်ႈ ၼႂ်းၵၢတ်ႇတီႈၼၼ်ႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ပွင်ႇၸႅင်ႈလႅင်းမႃးပၼ် ၶႃႈႁဝ်းၵေႃႈ ယွၼ်းၶွပ်ႈၶုၼ်မုၼ်တၢင်ႇ ၼႂ်းၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈတီႈၵူႈတၢင်းၼေႃႈ။ ၸိူဝ်ႉၸႃႉ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ပိူၼ်ႈၵေႃႈ ၵႂႃႇပုၵ်ႈၸေႃႇၶွင်တႄႉတႄႉၵၼ်မႃး ၵူဝ်းၵႂၢႆႇ ဢၵျူဝ်းၼမ်ႉတွၼ်းၽွၼ်းလီ တၢင်းလီတၢင်းမျၢတ်ႈ တီႈႁဝ်းလႆႈၵူဝ်းၵႂၢႆႇၶွင်တႄႉတႄႉ တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မၢင်ၵေႃႉလႆႈတၢင်းယူႇလီ မၢင်ၵေႃႉလႆႈတၢင်းမၢၵ်ႈမီး မၢင်ၵေႃႉလႆႈတၢင်းႁၵ်ႉ မၢင်ၵေႃႉလႆႈတၢင်းၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ပေႃႈမႄႈတီႈလီ မၢင်ၵေႃႉတၢင်းၶီႈယၼ် တၢင်းၽၢၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၸဵဝ်းၶွႆႈၸွႆႈႁႂ်ႈ ႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉၵေႃႈလီ ၼႃႈၵၢၼ်ၵေႃႈလီ ပၢႆဢမ်ႇပေႃး လႆႈႁူပ်ႉထူပ်းၺႃး ပေႃႈလဵင်ႉတီႈလီၼႄႇ ၵႃႈၶၢတ်ႈႁွင်ႈၵေႃႈဢမ်ႇလႆႈသဵင်ႈ ႁိူၼ်းၵေႃႈဢမ်ႇလႆႈၶၢတ်ႈ ၶဝ်ႈၽၵ်း တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ လုၵ်ႈလၢင်းႁဵၼ်းလိၵ်ႈႁဵၼ်းလၢႆး ပေႃႈလဵင်ႉမႄႈလဵင်ႉ ၶႄႇပၼ်တင်းသဵင်ႈ တူၺ်းဢဝ်ၶႃႈ ၵၢမ်ႇၸႃႇတႃႇ ဝႃႇသၼႃႇၶွင်ၵူၼ်း ပီႈၼွင်ႉႁဝ်းၶႃႈ။ ဝႃႇသၼႃႇၶွင်ၵူၼ်းၼႆႉ မၼ်းမီးႁၢင်ႈတႃႇတီႈတေတူႉတႅၵ်ႇတႅင်ႇၼိူင်းၵၼ်လႆႈ ပီႈလႄႈၼွင်ႉ ၼွင်ႉလႄႈပီႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၵၼ်ယဝ်ႉ လုၵ်ႈၽႃၽႄၵေႃႈယဝ်ႉ ၵၢမ်ႇၽႂ်ၵေႃႈဝူတ်ႈမၼ်း ပီႈၼွင်ႉႁဝ်းၶႃႈၼေႃႈ။ ၸၢတ်ႈဢွၼ်လႄႈပၢၼ်ဢွၼ် ဢမ်ႇလႆႈႁဵတ်းဢၢင်ႈသၢင်ႈပွင်မႃး ၸၢတ်ႈၼႆႉၵေႃႈဢမ်ႇမီးတၢင်းၵျိူဝ်းၸႃး ဢလူဝ်းလူဝ်းလူဝ်း ဢမ်ႇလူဝ်ႇလႆႈဢထၢင်ႇယႂ်ႇဝႃႈ ပီတေမႃး လိူၼ်တေမႃး ဝူင်ႈတေမႃး ၸၢတ်ႈတေမႃး တႃႇတီႈတေယူႇလီမၢၵ်ႈမီး မၼ်းၵေႃႈဢမ်ႇမီးလႆႈမိူၼ်ၼင်ႇပိူၼ်ႈ။ မိူၼ်ၼင်ႇၵႂၢမ်းမိူဝ်ႈၵႆႈ ဢူးပႅမ်လႄႈဢူးပဵမ်ႇဢႃႈ ဢူးပႅမ်သူးတွင်းတိူင်ႇမႃး တႃႇတီႈတေလႆႈၶုၼ်သၢမ်လေႃးလူး မႃးပႂ်ႉၶႅၼ်ဢဝ်ပိူၼ်ႈ မႃးပႂ်ႉငိတ်ႉဢဝ်ပိူၼ်ႈၵူၺ်းလူးၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ၵူၼ်းႁဝ်းၵေႃႈမိူၼ်ၼင်ႇၵၼ် ၶေႃႈယွၼ်းသူးတွင်းတိူင်ႇ တီႈႁဝ်းဢမ်ႇလႆႈႁႅမ်ငႅၼ်း ဢမ်ႇလႆႈငႅၼ်းတေႃႇတူဝ်ၸဝ်ႈၵဝ်ႇ ဢမ်ႇလႆႈပဵၼ်ၵူၼ်းဢထမ်ႇမၵိုင်ႉၵၢင်ႉ ငႅၼ်းတေႃႇတူဝ်ၸဝ်ႈၵဝ်ႇ ငႅၼ်းတေႃႇၵေႃႉၼၼ်ႉၵေႃႉၼႆႉယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တေႃႇပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ။ ၶိူဝ်းတႆးႁဝ်းပိူၼ်ႈႁွင်ႉဝႃႈ ဢထမ်ႇမ။ ဢထမ်ႇမၼႆႉၵေႃႈ ပွင်ႇဝႃႈ ယၢပ်ႇၸႂ် ပီႈၼွင်ႉႁဝ်းၶႃႈၼေႃႈ။ ၶၢၼ်တူဝ်ၶၢၼ်ၸႂ် ၸႃႉၸိူဝ်းၼႆႉ ႁဵတ်းႁင်းပိူၼ်ႈ လႃႇႁင်းပိူၼ်ႈ မႂ်းလူဝ်ႇပဵၼ်ၼၼ် မႂ်းလူဝ်ႇပဵၼ်ၼႆ ၼၼ်ႉပိူၼ်ႈႁွင်ႉဝႃႈ ဢထမ်ႇမ။ ၵူၺ်းၼႃႇဝႃႈ ပေႃးပဵၼ်ထမ်ႇမ ႁဵတ်းဢၼ်ၼႆႉၼႄႇ လီလူး ႁဝ်းႁဵတ်းၸွမ်းၼေႃႈ ၼႃႇ ဢၼ်ၼႆႉပိူၼ်ႈႁွင်ႉဝႃႈ ထမ်ႇမ။ ဢထမ်ႇမၵေႃႈ တၢင်းတိမ်ႇလီ ငႅၼ်းတေႃႇၵၼ်ၶႃႈ။ ၽူဝ်ၵေႃႈငႅၼ်းမေး မေးၵေႃႈငႅၼ်းၽူဝ် ပေႃႈမႄႈၵေႃႈငႅၼ်းတေႃႇလုၵ်ႈတေႃႇလၢင်း လုၵ်ႈလၢင်းၵေႃႈငႅၼ်းတေႃႇပေႃႈတေႃႇမႄႈ ငႅၼ်းဢဝ်ဢုၵ်ႉၸႃႇပိၵ်ႉၸေးပေႃႈမႄႈ ၸႃႉၸိူဝ်းၼႆႉ ၼၼ်ႉပိူၼ်ႈႁွင်ႉဝႃႈ ဢထမ်ႇမ။ ပေႃးၸိူင်ႉၼင်ႇၼၼ်ၵေႃႈ ဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵၢၼ်တီႈၵျွင်း တႃႇပီႈၼွင်ႉတႆး တေလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တီႈၵျွင်းပုၵ်ႈၸေႃႇလႆႈ တီႈလဵဝ်ၵူၺ်း တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မီးဝႆႉပၼ်ၸေးၸုင်ႇယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းႁၢင်ႈလူင် သၼ်ပူႇလေး ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ၵူၺ်းၼႃႇ ႁႂ်ႈပုၵ်ႈၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉဢေႃႈ။ ပီႈၼွင်ႉတၢင်းလမ်းပုၼ်းၼေႃႈ ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ပုၵ်ႈၸေႃႇလႆႈ ၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆတဝ်ႇ တၢင်းႁွတ်ႇ ၸႃႉၸိူဝ်းၼႆႉ ၵႂႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း ၸွမ်တွင်း ၵႂႃႇတီႈမႂ်ႇ ၵႂႃႇပုၵ်ႈၸေႃႇတီႈမႂ်ႇ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မိူဝ်းပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႉဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၶႃႈ။ ၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းလႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵမ်လွင်ႈ တေဢဝ်ၼႆႉၵႂႃႇ တေမီးဝၼ်းၸၼေႇ ဝၼ်းသဝ် တီႈ 10 ၶႃႈ၊ ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 11 ၶႃႈ၊ လိူၼ်ၵမ်လွင်ႈ 7 ၶမ်ႈလႄႈ 8 ၶမ်ႈ ဝၼ်းၽိတ်ႉလႄႈ ဝၼ်းသိၼ်ဝၼ်းၽြႃး တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းထုၼ်း မွင်လိူၼ်ၵေႃႈမီးၼမ် မွင်လိူၼ်ၵေႃႈမီးဢေႇၶႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 13 လိူၼ်ၵမ်လွင်ႈ 10 ၶမ်ႈ၊ ဝၼ်းၵျႃႇသပတေး ဝၼ်းၽတ်း တီႈ 15 လိူၼ်ၵမ်လွင်ႈ 12 ၶမ်ႈ၊ ဝၼ်းၸၼေႇ ဝၼ်းသဝ် တီႈ 17 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈတီႈမိူင်းထႆး လိူၼ်ၼႆႉ ပၢတ်ႈၼႆႉ ပိူၼ်ႈတေဢွၵ်ႇၵၼ် ဝၼ်းတီႈ 17 ဝၼ်းၸၼေႇ ဝၼ်းသဝ် တီႈ 17 ပုၼ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပဵၼ်ပီမႃႉၶမ်ႈ ဝၼ်းမႃႉၶမ်ႈ ၽူႈမီးၼမ်ႉၵၢမ်ႇဢုၼ်ႇပိူဝ်ႉ ဢဵၼ်းဢၢၼ်းတီႈတေတႆႈပႅတ်ႈၵၼ် ၼႂ်းလိူၼ်ၵမ်လပ်း ႁႂ်ႈၵႂႃႇတႆႈပႅတ်ႈၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ။ ၵူၺ်းၼႃႇဝႃႈ တႆႈလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး တၢင်းမၢၵ်ႈမီး ၸီးပွႃးယေးၽူဝ်မေး မီးလွင်ႈၶေႉလွင်ႈၶဵင်ႇ လုၵ်ႈလၢင်းလုၵ်ႈလၢၼ် တေၵႂႃႇတွပ်ႇၵႂႃႇသွပ်ႇ မီးလွင်ႈဢွၵ်ႇတႃပႆတၢင်း မီးလွင်ႈလူင်းဢလၢင်း မီးလွင်ႈၶေႉလွင်ႈၶဵင်ႇ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ဝၼ်းတီႈ 13 ဝၼ်းတီႈ 15 ဝၼ်းတီႈ 17 လႆႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း။ ၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမႄး သွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ် ၽိတ်ႈပၢင်းမိူဝ်းဝႆႈပၼ်ၸေႉၸုင်ႇယဝ်ႉဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းၼိူဝ်လွႆ တၢင်းဝဵင်းပၢင်မၢၵ်ႇၽႃ ပူႇၸေႃႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈလိမ်းမႄႈတႅင် ၵႂႃႇၸမ်ဢိတ်းၼိုင်ႈၼေႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈသႅင်ႇထွပ်ႉပႃႇပိူဝ်ႇၼၼ်ႉၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈလဵဝ်ၵူၺ်းၶႃႈ။ သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈဝႃႈ တၢင်းမႄႈၼႃႉဝႃႈ တီႈႁဝ်းယၢမ်ႈၵႂႃႇပူႇၸေႃႇၵူႈပွၵ်ႈ မီးႁဵတ်းတီႈလဵဝ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇတီႈလဵဝ်ၵူၺ်း တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ် မွင်ၵေႃႉတမ်းပႆႇတၼ်းလဵင်ႉၼေႃႈ။ ဝၼ်းတီႈ 10 လႆႈၶႃႈ ဝၼ်းၽိတ်ႉၼၼ်ႉၼေႃႈ ဝၼ်းၸၼေႇ ဝၼ်းသဝ်တီႈ 10 ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 13 ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 15 ၸႃႉၸိူဝ်းၼႆႉ လဵင်ႉၸဝ်ႈတီႈၸဝ်ႈတၢင်းလႆႈလီၶႃႈ။ ၵူၺ်းၼႃႇဝႃႈ တၼင်းၼူၺ်ႇ ဝၼ်းတိတ်ႉတီႈ 11 ၼၼ်ႉ ပဵၼ်ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်းၶႃႈ လွင်ႈလဵင်ႉၽီ လဵင်ႉၸဝ်ႈတီႈ ဝၼ်းသိၼ်ဝၼ်းၽြႃး ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၶႃႈ။ ၵူၺ်းၼႃႇ ပိူၼ်ႈတေလႄႉၵၼ် တၢင်ႇသွမ်းတေႃႇ ၵၢပ်ႈသွမ်းတေႃႇ တေႃႇၼႃႈၽြႃးပဵၼ်ၸဝ်ႈ ၸၢၼ်းႁိူၼ်း ၽၵ်းတူဝၢင်းႁိူၼ်း လူတ်ႉလႃးၵႃးၶီႇ ပဵၼ်လေႃႉပဵၼ်ၵႃး ၸဝ်ႈဝၢၼ်ႈၸဝ်ႈမိူင်း ၸေႇတီႇၵွင်းမူး ၸရွပ်ႈသႃလႃး ၸႃႉၸိူဝ်းၼႆႉ ပိူၼ်ႈတေတၢင်ႇသွမ်းတေႃႇၵၼ် ၼႂ်းဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လိူၼ်မူၼ်း လိူၼ်လွင်ႈ 8 ၶမ်ႈ လိူၼ်လပ်း ပိူၼ်ႈတေတၢင်ႇၵၼ်ယူႇတႃႇသေႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်း ၼင်ႇပၢတ်ႈၼိုင်ႈၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ မိူဝ်ႈလဵဝ် လုၵ်ႈပိူၼ်ႈႁပ်ႉၶၢမ်ႇတုင်းသုင်းသွင်ႇဢဝ် ၽိတ်ႈပၢင်းမိူဝ်းဝႆႉပၼ် တီႈႁိူၼ်းၶူးၽၼ်း တီႈဝၢၼ်ႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၼၼ်ႉၶႃႈ တီႈႁိူၼ်းမႄႈထဝ်ႈၼႃးၵဝ်ႇၼၼ်ႉဢေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႂ်ႇမွၵ်ႇၸၢမ် ပီႈၼွင်ႉတႃႈမၢၵ်ႇၵႅင်း ၵႂႃႇပူႇၸေႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈသႅင်ႇႁိူၼ်း ၶွင်ပိူၼ်ႈႁွင်ႉဝႃႈ ၶူဝ်းပိုၼ်ႉမိူင်း တီႈပဵၼ်ပိူၼ်ႈႁဵတ်းဢေႃႇၸႃႇ ဢႃႇႁႃႇရ တၢင်းၵိၼ် ၶွင်ပီႈၼွင်ႉၵူၼ်းယူၼ်းၵူၼ်းမိူင်း ၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ တီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပူႇၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈလူး ႁဵတ်းတီႈႁၢင်ႈလီဢေႃႈ၊ ဢမ်ႇလီႁဵတ်းတီႈႁၢင်ႈ ပေႃးၸေးလေး လႆႈၶႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၼေႃႈ၊ ထွမ်ႇယိၼ်းၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ပေႃႈၸေးလေး။ ဢေႃႈၶႃႈ။ ဢေႃႈ ၸႂ်ၸဵၼ် ပေႃႈၸေးလေး တၢႆမိူဝ်ႈလႂ်ၶႃႈ။ ၵူၼ်းဝၼ်းႁၢင်ႈဢေႃႈ။ ၵိူတ်ႇဝၼ်းႁၢင်ႈၶႃႈ၊ ၵိူတ်ႇဝၼ်းႁၢင်ႈၶႃႈ။ ဝၼ်းၽတ်းဢေႃႈ။ ၵိူတ်ႇဝၼ်းၵျႃႇသပတေး ဝၼ်းၽတ်း လႆႈဝၼ်းထီႉ 15 ၶႅမ်ႉၼႃႇဢေႃႈ။ ဢေႃႈ ဝၼ်းထီႉ 15 ၼေႃႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ တီႈမႄႈသႃႇမတေႇဝီႇၶႃႈ။ ဢေႃႈ တီႈလမ်းပုၼ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ဢူဝ်ႈ ၸႃႉၽဵတ်ႉ လႆႈဝၼ်းထီႉ 15 ၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင်ၶႃႈ။ သုင်ၶႃႈ ပေႃႈၸေးလေး ရူပ်ႉၵူၼ်ၵမ်းၼိုင်ႈၶႃႈ။ ဢေႃႈၶႃႈ။ ဢၼ်ၼႆႉၶႃႈ ၶႃႈတဵၼ်း ပေႃႈၸေးလႄႈ ဢၼ်ရႃးၶႃးမၼ်းၶၢႆၵႃႈႁိုဝ်တႄႉတႄႉၼၼ်ႉ။ ပိူၼ်ႈၽူႈၸေႃႇ ပိူၼ်ႈသိုဝ်ႉၶၢႆၶႃႈ ၼိုင်ႈၸုမ်ႇ 198 ဝၢတ်ႇလူး။ ဢေႃႈ ၶႃႈဝႃႈ ၶႃႈႁၼ်တီႈၶဝ်ၶၢႆ 120 လႄႈ တွင်းမႅၼ်ႈၶွင်ပေႃႈၸေးလႄႈ။ ၸႂ်ႈၶႃႈ ၶွင်ၶႃႈႁဝ်းမၼ်းမီးၸွမ်းၵၢတ်ႇတီႈၼၼ်ႈတီႈၼႆႈၼေႃႈ။ ဢေႃႈ ႁဵတ်းၼၼ်ၼႃႇ။ ယူႇတၢင်းလႂ်လႃႇလုၵ်ႈ။ မႃးမိူဝ်ႈဝႃး ၶႃႈယူႇတၢင်းသၼ်ပၢၵ်ႇပႅင်းၶႃႈ။ သၼ်ပၢၵ်ႇပႅင်းၼႆႉ ၵႂႃႇၽုၵ်ႇၸွတ်ႇတီႈဝဵင်းၵုမ်ၵၢမ်းတီႈလဵဝ်ၶႃႈ၊ ၸွမ်းၵၢတ်ႇတီႈၼၼ်ႈတီႈၼႆႈ မီးလႃးလႃးၼႃႇ။ ဢေႃႈ ၸႂ်ႈၶႃႈ။ ၶႃႈဝႃႈ သႅင်ၶၢႆၶူဝ်းလူႇၵေႃႈ ဢမ်ႇၸႂ်ႈ။ မိူၼ်ၵေႃႈ ႁၢင်ႈႁၢင်ႈ ဢမ်ႇၸႂ်ႈၶႃႈ မႃးၸႂ်ႈတဵၼ်းပေႃႈၸေးလႄႈၼႆဝႃႈ။ ဢမ်ႇၸႂ်ႈ ဢမ်ႇၸႂ်ႈ ၶႃႈႁဝ်းဢမ်ႇလႆႈဝႆႉၸွမ်းၶႄႇၵၢင်ၵၢၼ်ႇ လႆႈဝႆႉၸွမ်းတီႈၼၼ်ႈတီႈၼႆႈၼေႃႈ။ ဢေႃႈ ၶႃႈၵေႃႈ လႆႈၼႄၸႂ်ၼႃႇ ၶႃႈၵေႃႈ ဢမ်ႇႁၼ်ၽုၵ်ႇၸွတ်ႇမႃးၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၼေႃႈ။ လီယဝ်ႉလုၵ်ႈ ၵႂႃႇ ၶႃႈ တီႈဝဵင်းၵုမ်ၵၢမ်းဢဝ်ၼႃႇလုၵ်ႈ။ ဢေႃႈ ၶႃႈ ၵေႃႈ တီႈၼၼ်ႈတီႈၼၼ်ႈ ၵႂႃႇ ၵႃႈၶႃႈ ၽုၵ်ႇၸွတ်ႇမႃး မိူဝ်ႈဝႃးၼႆႉ။ ၼၼ်ႉၼႃႇ ၼၼ်ႉၼႃႇ လၢတ်ႈၼႄတႆးၵေႃႉတႆးသေပႃးၼႃႇ ၸိူင်ႉၼင်ႇ ၸွမ်းသႅင်ႇတီႈၼၼ်ႈတီႈၼႆႈ ၵၢတ်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ ဢေႃႈ မၼ်းတေပဵၼ်သႅင်ႇၶၢႆၶူဝ်းလူႇၼႂ်းၵၢတ်ႇဢေႃႈၼႆႉ။ ဢမ်ႇၸႂ်ႈ ဢမ်ႇၸႂ်ႈၶႃႈၼႃႇ။ ပိူၼ်ႈၵေႃႈလႅၼ်ဝႃႈ ဢဝ်ၸိုဝ်ႈၶႃႈၼၼ်ႉၵႂႃႇလႅၼ်တိၵ်းတိၵ်းဢႃႈ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇၼေႃႈ။ ၸႂ်ႈဝႃႈ ၶႃႈဝႃႈ ဢေႈ ယၢင်ႇရႃးၶႃးမၼ်းပဵၼ်ၽုၵ်ႇၶဝ်ၼႆၼႃႇၶႃႈ ၵေႃႈဢမ်ႇႁတ်းဢဝ်မႃး။ လီယဝ်ႉဝႃႈ ၶႃႈ တီႈၼၼ်ႈ ဝႃႈသၼႃႇ ၶႃႈ မႂ်ႇသုင် ယိၼ်းလီလုၵ်ႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ။ ဢၼ် ဢေႃႈ ဝႃႈႁိုဝ်ၶႃႈ။ ၶႂ်ႈဢၼ်ၼႆႉ ထၢမ်ဝႃႈ ဢေႃႈ ပေႃးၼွင်ႉမၼ်းယူႇၸွမ်းၶႃႈမႃးယဝ်ႉၵေႃႈ မၼ်းတေယၢႆႉၵႂႃႇတီႈဢိုၼ်ႇဝၼ်းလႂ်လီၼႆၶႃႈ။ တေၶၢႆႉတီႈယူႇၼႆႁႃႉၼႄႇ။ ဢေႃႈၶႃႈ ၼႅၼ်ႈၼွၼ်း။ တေၶၢႆႉတီႈယူႇ ၼွင်ႉႁဝ်းၵိူတ်ႇဝၼ်းသင်ၶႃႈလႃႇ။ ပဵၼ်ၵူၼ်းဝၼ်းပုတ်ႉၶႃႈ။ မီးဝၼ်းထီႉ 10 11 လႆႈၶႃႈၼႃႇ။ ဝၼ်းထီႉ 11 လိူၼ်ၼႆႉၶႃႈၼေႃႈ။ 10 လႆႈ 11 လႆႈလီၶႃႈ 2 ဝၼ်းၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ 10 လႆႈ 11 ယူႇတၢင်းလႂ်လႃႇ။ ဢေႃႈ ယူႇတၢင်းမိူင်းၽၢင်မႄႈဢၢႆးၼႆႉၶႃႈ။ ဢေႃႈ မိူင်းၽၢင်မႄႈဢၢႆး ၵႂႃႇၽုၵ်ႇၸေႃႇတဵၼ်းတီႈလႂ်လႃႇ မိူင်းၽၢင်မႄႈဢၢႆးၼႆႉ။ ဢေႃႈ ၽုၵ်ႇၸေႃႇတီႈၼမ်ႉမေႃႇသဝႃႇ။ လႆႈလႆႈ ၵူဝ်းၵႆႇတႆႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ ပေႃးၵႂႃႇယူႇတီႈမႂ်ႇၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၶႃႈ။ ဢၼ်ၼေႃႈၶႃႈ ပေႃႈ ဢၼ်တီႈမိူဝ်ႈႁဝ်းတႆႈ ၽုၵ်ႇၸေႃႇတႆႈတဵၼ်း မိူဝ်ႈဝၼ်းထီႉ 1 မၼ်းပဵၼ်လႅမ်သီလိူင် ဢေႃႈ ႁႅဝ်ၵေႃႈ မၼ်းမႆႈလူင်းမႃး မႃးတိုၵ်းသၢႆး ႁႅဝ်ၵေႃႈ မႆႈလီ မႆႈၶႅၼ်ႇၵႅင်ႇၵေႃႈ ဢေႃႈ ပေႃးပွတ်းၼိုင်တႄႉ မိူဝ်ႈပႆႇထိုင်သၢႆးတႄႉ မႆႈဢႃးလူဝ်း မွၵ်ႇၼႆႉတႄႉ တေၸႂ် ႁႅဝ်ယွတ်ႈပုၼ်ႉၶႃႈဢေႃႈ။ ၶႆႇယႂ်ႇၶႆႇလူင် ႁႅဝ်ၵေႃႈ မၼ်းၶႆႇၼမ်ၼႃႇ ႁႅဝ်ၵေႃႈ သမ်ႉပွင်ၶႆႇၼမ်ၼႃႇ တူၵ်းႁႅဝ်ၵေႃႈ ၶိုၼ်းၶႆႇထႅင်ႈၼႆ မၼ်းမႆႈလီဝႃႈ မႆႈလီ ပေႃးၶႆႇၵေႃႈ ပေႃးၸႂ်ၽိုင်မႃးထိုင်သၢႆးၼၼ်ႉ ဢေႃႈ ပေႃးမႃးထိုင်သၢႆးၼၼ်ႉ ႁႅဝ်ၵေႃႈ ဢဝ်သၢႆးၼၼ်ႉ လူမ်ႉပႅတ်ႈႁႅဝ် ဢေႃႈ ပေႃး။ ဢၼ်ၼႆႉ ၵႂႃႇၽုၵ်ႇၸေႃႇတီႈလႂ်မႃးၶႃႈလႃႇ။ ၵႂႃႇၽုၵ်ႇၸေႃႇၵႃႈတီႈ မႄႈမႃးလႆးၼႆႉၶႃႈၼႃႇ။ ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈၸႅတ်ႈၶူၼ်ႁူဝ်ၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ တီႈၸႅတ်ႈၶူၼ်ႁူဝ်ၼၼ်ႉၶႃႈဢေႃႈ။ ဢေႃႈၶႃႈ တႆႈမႃးႁိုင်ယဝ်ႉၶႃႈၼႄႇ၊ တႆႈမႃးလၢႆပၢတ်ႇယဝ်ႉလႃႇ။ ဢူဝ်း လၢႆပီယဝ်ႉၶႃႈ ဢၼ်ၼႆႉ တႆႈမႃးႁိုင်ၼႃႇၶႃႈ။ လႆႈမႃးလၢႆပီယဝ်ႉၼေႃႈ။ ဢသၢၵ်ႈၵႃႈႁိုဝ်လႃႇ။ ဢသၢၵ်ႈတႄႉလႄႈ မွၵ်ႈၵႂႃႇမႃးၼႆႉ 50 ယဝ်ႉၶႃႈယဝ်ႉ။ လီ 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 ၵူဝ်းၵႆႇတႆႈၼႃႇ။ ၵူဝ်းၵႆႇတႆႈတႃႇသေႇ ဢေႃႈၶႃႈ ၼင်ႇၼင်ႇၼႆ တေပဵၼ်ပုၼ်ႈၽွၼ်းလီၼေႃႈ။ ၽွၼ်းလီမၼ်းပဵၼ်ၼင်ႇႁိုဝ်လႃႇ တီႈလႆႈၵူဝ်းၵႆႇတႆႈမႃးယဝ်ႉ။ ဢႃးလူဝ်း မိူဝ်ႈပႃႇလႆႈတႆႈတႄႉ ဢူဝ်း ႁဝ်းၼႆႉ ၽိတ်းၽိတ်းမေႃးမေႃးၵၼ် ပေႃးထုၵ်ႇပေႃးမႅၼ်ႈၵၼ်ဢေႃႈ။ ဢေႃႈၶႃႈ။ ယဝ်ႉၵေႃႈ ပေႃးမႅၼ်ႈၵၼ် ၽိူဝ်ႇဝႃႈႁဝ်းမႃးပုၵ်ႉၸေႃႇတႆႈတဵၼ်းပေႃးမႃး ယဝ်ႉၵေႃႈ ဢႃးလူဝ်း ႁဝ်းႁၼ်ႁဵတ်ႇၽူၼ်ၼႃႇၶႃႈ လီၼႃႇ ႁဝ်းၵေႃႈဢမ်ႇၽိတ်းမေႃးၵၼ် ႁဝ်းၵေႃႈ ပေႃးဝႃႈလူဝ်ႇၵႂႃႇၵေႃႈၵႂႃႇ လူဝ်ႇၵိၼ်ၵေႃႈၵိၼ် လူဝ်ႇၼွၼ်းၵေႃႈၼွၼ်း ႁဵတ်းၼၼ်ဢေႃႈ လီၼႃႇ။ ၶႂ်ႈၵိၼ်လႆႈၵိၼ် ၶႂ်ႈလႄႇလႆႈလႄႇ ၶႂ်ႈၼုင်ႈလႆႈၼုင်ႈၼေႃႈ။ ဢေႃႈ မႅၼ်ႈယဝ်ႉၶႃႈ လုၵ်ႈႁႃးၵေႃႈဝႃႈငၢႆႈ ဢေႃႈ ပဵၼ်ၵူၼ်းၸၢႆး။ ၸူမ်းၸွမ်း ၸူမ်းၸွမ်းၼေႃႈ။ ဢေႃႈ လုၵ်ႈႁႃးၵေႃႈဝႃႈငၢႆႈ ထွမ်ႇၵႂၢမ်းဢေႃႈ။ လီဢေႃႈ။ မၼ်းၵႃႈလီ ပေႃးဝႃႈမီးလူဝ်ႇၵႂႃႇႁူင်းႁဵၼ်းၵေႃႈ ၵႂႃႇႁူင်းႁဵၼ်းၼႆ၊ ပေႃးဝႃႈၶူးၶဝ်ၸူဝ်းၵႂႃႇၵေႃႈၵႂႃႇၼႆၵေႃႈ ပေႃးဢမ်ႇလူဝ်ႇၵႂႃႇလႂ်ၵေႃႈ ယူႇၼႂ်းႁွင်ႈၼႂ်းႁူးၵေႃႈ ဢမ်ႇၵႂႃႇလႂ်။ လီ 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 လီၼေႃႈ ထုၵ်ႇမွင်ပွၵ်ႈၵႂၢမ်းၼေႃႈ။ ၼၼ်ႉၼႃႇ ပဵၼ်ပုၼ်ႈၽွၼ်းလီၼႃႇ။ တီႈဢၵျူဝ်းၼမ်တွၼ်း တီႈသြႃႇသမႃးပၼ်ႇ ဢတိၵ်ႈၼမိၵ်ႈၼင်ႇၼႆၵေႃႈ ႁဝ်းလႆႈၸူၵ်ႈလႆႈလၢပ်ႈမႃး ႁဵတ်းတေႃႇၵေႃႇမၢၼ်ႇၼႆ ၸိူင်ႉၼႆ ႁဝ်းလႆႈႁၢင်ႈမႃးၼႆၵေႃႈ ယႃႇပေၵိုင်ႉၵၢင်ႉပၼ် ၽႂ်ၵူႈၽႂ်ႁိမ်ၼႃႇၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵႃႈၼၼ်ႉၵူၺ်း ႁဝ်းမီးၵေႃႈ ႁႂ်ႈႁဝ်းလႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီယဝ်ႉ ပဵၼ်ၶူဝ်ငိုၼ်းႁၢဝ်းၶမ်း လၢတ်ႈပၼ်ပီႈပီႈၼွင်ႉၼွင်ႉၼေႃႈ။ ဢေႃႈၶႃႈ။ ၸိူင်ႉၼင်ႇၼႆၶႃႈၼေႃႈ။ ၸူမ်းၸွမ်းၼႃႇ။ ဢေႃႈ မီးသင်ၶႃႈၼေႃႈ။ ပဵၼ်ၽွၼ်းလီၶႃႈ။ ဢမ်ႇၸႂ်ႈၽွၼ်းၸႃႉၼေႃႈ။ ဝဵၼ်းၼႃႇဝႃႈ တီႈမၼ်းၶိုၼ်ႈမႃးတၢင်းလင်ၼၼ်ႉၵေႃႈ ပွင်ႇဝႃႈ ၸိူင်ႉၼင်ႇဝႃႈ ၸူၵ်ႈလၢပ်ႈႁဝ်းၵေႃႈလႆႈမႃးၼႄႇ ဢၼ်ၼၼ်ႉ ႁဝ်းႁႂ်ႈႁိူင်းပိူင်းသႂ်ၼႄႇ ႁဝ်းၵႃႉဢွင်ႇၶၢႆမၼ်းၼႄႇ မီးဢမျၢတ်ႈၼမ်ႉတွၼ်းၶိုၼ်ႈမႃး။ ၵူၼ်းႁဝ်းမၼ်းၵေႃႈ မိူၼ်ၼင်ႇဝႃႈၼေႃႈ ပေႃးႁဝ်းမီးငိုၼ်းၶမ်း ဢေႃႈၶႃႈ ဢုတ်ႉၸႃႇပိတ်ႉၸေးၼႆႉ ၵႃႈၶၼ်မၼ်းယႂ်ႇၼႃႇ ပီႈၼွင်ႉၵေႃႈလိူင်ႇၼႃႇၼေႃႈ။ ၸဝ်ႈၶႃႈ ၸဝ်ႈၶႃႈ။ မၼ်းတေပဵၼ်ၼင်ႇၼႆၼႃႇ။ ၵူၺ်းၼႃႇဝႃႈ ႁဝ်းႁူႉၵေႃႈ ဢၼ်လႂ်ႁဝ်းၶႂ်ႈႁဵတ်းၵၢၼ်ၵုသူဝ်ႇ ၸွႆႈထႅမ် ႁဝ်းၸွႆႈၵႂႃႇလႃႈ ဢမ်ႇလူဝ်ႇထၢမ်ႁႃၵုင်ႇမူႇၼီႇႁင်ႁႂ်ႈမဵဝ်းၼႃႇ။ ႁဝ်းၸွႆႈထႅမ်ၵႂႃႇ ယဝ်ႉၵေႃႈ ႁႂ်ႈမၼ်းပဵၼ်ၵုသူဝ်ႇၵႂႃႇ ႁဵတ်းၵၢၼ်ၼၼ်ႉၵူၺ်းၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းလီ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈမႂ်ႇသုင်ၶႃႈ။ ဝၢင်းၶႂၢင်းပၼ်လႃႈ ၼမ်ႉၵႂၢမ်းၼၢင်းမုၼ်မိူင်း ယူႇၼႂ်းၶႅပ်းၶူၺ်လဵဝ်ၵၼ်တင်း ၸၢႆးလၢဝ်ပိူင် ပီႈၼွင်ႉႁဝ်းၶႃႈၼေႃႈ။ ၵႃႈလမ်လႄႈ ၼူၵ်ႉသႅဝ်း ၵႃႈၶၼ်ၼၢင်းယိင်း ႁႂ်ႈၶွႆႈၼႂ်းၽၼ် ယူႇၼႂ်းၼႆႉတင်းသဵင်ႈ ၼႂ်းၶႅပ်းၶူၺ်လဵဝ်ၵၼ်ၶႃႈ။ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ လွင်ႈတႃႇလၢင်ႇၼိူဝ်ႁိူၼ်းၵေႃႈယဝ်ႉ၊ ၽူဝ်လႄႈမေး မေးလႄႈၽူဝ် ၵူၼ်းလႄႈၵူၼ်းၼင်ႇၵၼ်ၵေႃႈယဝ်ႉ၊ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ၊ ၼႂ်းဢေႃးဝႃႇတတြႃးၵဵဝ်ႇၸႃး ၼႂ်းပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လႆႈၽိတ်းပိူင်ႈႁိုင်ၵိူင်းတေႃႇၵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဢမ်ႇႁူႉဢမ်ႇႁၼ် ဢမ်ႇပွင်ႇၸႅင်ႈလႅင်းလွင်ႈလႂ် လႆႈၽိတ်းပိူင်ႈႁိုင်ၵိူင်းၵႂႃႇ။ ၵူၼ်းၵမ်ႈၼမ်ၼမ် ပိူၼ်ႈၸႂ်ႉပိင်ႇၺႃႇၺၢၼ်ႇ ပိူၼ်ႈၵေႃႈၶႂၢင်ႉၽႃႇတေႃႇၵၼ် မိူၼ်ၼင်ႇၼမ်ႉၵႂၢမ်းၼၢင်းမုၼ်မိူင်း ဝၢင်းၶႂၢင်ႉပၼ်လႃႈ ပဵၼ်ၼင်ႇၼႆၶႃႈ။ ပေႃးမေႃဝၢင်းၶႂၢင်ႉပၼ်ၵၼ်ယဝ်ႉ တေဢမ်ႇလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ တၢင်းတီႈဢမ်ႇလီတေႃႇၵၼ် တေဢမ်ႇလႆႈဝူၼ်ႉတေႃႇၵၼ်ထႅင်ႈ တေဢမ်ႇလႆႈႁဵတ်းႁၢင်ႈၵၼ်ထႅင်ႈ မၼ်းတေပဵၼ်ပုၼ်ႈၽွၼ်းလီတေႃႇတင်းသွင်ပႃႈသွင်ၽၢႆႇ။ ဝေႇၼႃႇဝႃႇ ၸိူဝ်ႉၸၢတ်ႈပိူၼ်ႈၵျိူၵ်ႈ ၶၢမ်ႇဝူတ်ႈၶၢမ်ႇၵၢမ်ႇ မၢပ်ႇမႂ်းတေႃႇၵၼ် ထုပ်ႉပေႃႉႁႅမ်ငႅၼ်းတေႃႇၵၼ် ၸႃႉၸိူဝ်းၼၼ်ႉ မၼ်းၵေႃႈပဵၼ်ထႅင်ႈၵူၼ်းၵမ်ႈဢေႇၵူၺ်း။ ၵူၺ်းၼႃႇ ၵူၼ်းၵမ်ႈၼမ်ၼမ်ၼၼ်ႉ ပိူၼ်ႈလႄႉၵၼ်ၶႂၢင်ႉၽႃႇတေႃႇၵၼ် ပဵၼ်ၼင်ႇၼႆၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႇၵေႃႇ ဢၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မိူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ၶႃႈ ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈၼေႃႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ပိူၼ်ႈတိုၵ်ႉလူင်းဢလၢင်း ႁဵတ်းႁိူၼ်းမႂ်ႇ သႅင်ႇမႂ်ႇယူႇၶႃႈ။ ၽွင်းယၢမ်း 4-5 လိူၼ်ၼႆႉၼေႃႈ ၵႂၢမ်းၺႃးတွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇမႃး ပေႃႈၸေးလေး တေၵႂႃႇၼႂ်းဝဵင်း ပုၵ်ႉၸေႃႇမႃးလႆႈ ၵူၺ်းၼႃႇ ပႆႇလီတေဢဝ်ၽႄၸပ်းတဵၼ်းတႆး တင်းမိူင်းတႆးလႄႈမိူင်းထႆးၵေႃႈယဝ်ႉ။ ပီႈၼွင်ႉဝဵင်းလမ်းပၢင်းၼႆႉ ပုၵ်ႉၸေႃႇၶွင်တႄႉတႄႉလႆႈ ၼႂ်းဝဵင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်ႉၽႄသီၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမႄႈသၢႆ တႃႈၶီႈလဵၵ်းၼေႃႈ ၵႂႃႇပုၵ်ႉၸေႃႇမႃးလႆႈ မိူဝ်ႈၽုၵ်ႈ ႁိူၼ်းပႃႈဢူႈလႆးၵေႃႈ ဢမ်ႇပိၵ်ႉၶႃႈ။ ၵူၺ်းၼႃႇ ပႆႇလီတေဢဝ်ၽႄၸပ်းတဵၼ်းတႆး မႄႈသၢႆ တႃႈၶီႈလဵၵ်း ပုၵ်ႉၸေႃႇလႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃး ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ဝၼ်းမိူဝ်ႈၼႆႉ ပဵၼ်ၵျႃႇသပတေးဝၼ်းၽတ်းၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းၵျႃႇသပတေးဝၼ်းၽတ်းၶႃႈၼေႃႈ။ လွင်ႈသီၵေႃႈ ပဵၼ်ၵိရိယႃႇထႅင်ႈပုၼ်ႈၼိုင်ႈၶႃႈ။ ပဵၼ်တၢင်းဢယေးယႃႇၼသၽႃႇဝ ၸၢတ်ႈပၢၼ်ၵူၼ်း ဝႃႈၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉၵေႃႈယဝ်ႉ။ ၵူၼ်းၵျႃႇတေးဝၼ်းၽတ်း ပိူၼ်ႈလႄႉၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈၶႃႈ။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေၼမ်လိူင်ႇၵိုၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႉၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေးဝၼ်းၽတ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆးဢေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တီႈပိူၼ်ႈလႄႇၼမ်ၼမ်ၼႃႇ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇၵူႈမိူဝ်ႈၵူႈပွၵ်ႈ ႁႂ်ႈၵႂႃႇတီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ်ယူႇၽၢႆႇၶႂႃမိုဝ်း သႅင်ႇလၢၼ်ႉၾၢႆႉတွင်ၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ဢေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်း ပူင်ၼမ်ႉမႆႉ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်း ဢုတ်ႇႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈ။ ၵၢမ်ႇၸတႃႇ ဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈ သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ၊ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေဢွၵ်ႇႁိူၼ်းၵႂႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵႂႃႇပူႇၸေႃႇတဵၼ်းမႃးဝႆႉ ပႃးဢဝ်ပေႃႈၸေးလေး ပိူၼ်ႈဢမ်ႇလႄႉႁၢင်ႈၶိူင်ႈၼုင်ႈၶူဝ်းလဵင်း သီမုၼ်ထဝ်ႈမုၼ်ၼုမ်ႇ သီၵမ်ႇထဝ်ႈ၊ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၶၢဝ် သီၶွင်ႇ သီလႅင် သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၶဵဝ် သီလိူင် ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တေၵႂႃႇၵျွင်းဝတ်ႉၽြႃးသိင် ဝႃႈပေႃႈၸေးလေး ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ႁႂ်ႈၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈၼေႃႈ။ ယွၼ်းလၢတ်ႈထႅင်ႈပၢတ်ႈၼိုင်ႈဝႃႈ တႆးဢဝ်ၸူၵ်ႈဢဝ်လၢပ်ႈ ပဵၼ်ဝၼ်းဢင်းၵႃႇ ဝၼ်းၵၢၼ်းတီႈ 13 ဝၼ်းၵျႃႇသပတေး ဝၼ်းၽတ်းတီႈ 15 ၶႅမ်ႉလီၼႃႇၶႃႈ။ ပီႈၼွင်ႉႁဝ်းၶႃႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ လႅမ်ႈၸေႈလိူင်ဝႆႉၽၢႆႇၶႂႃ ယဝ်ႉၵေႃႈ တႆးပႅတ်ႈၵၼ်ၵေႃႈ တၼင်းၼူၺ်ႇ ဝၼ်းတိတ်ႉတီႈ 18 လိူၼ်ၵမ်လပ်း ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ။ မိူၼ်ၼင်ႇ ၼွင်တႃႉမႆႈၸႂ်ၸွမ်းၼႃႈ ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ၊ ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢင်းၵႃႇလႄႈၸၼေႇ ၸႃႉၸိူဝ်းၼႆႉ ၵႆႉလႆႈတူၵ်းတၢင်းလူႉသုမ်းၸွမ်းပိူၼ်ႈ ၵႆႉလႆႈႁူပ်ႉထူပ်းၺႃး ၽေးၶဵၼ်ဢၼ်ႇတရႄႇၼေႃႈ။ ထိုင်ဝၼ်းလိူၼ်လပ်းမႃး ႁႂ်ႈလႆႈၵူဝ်းၵႆႇတႆႈပႅတ်ႈၶႃႈ။ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈတူၵ်းတၢင်းၸဵပ်း တၢင်းလူႉတၢင်းသုမ်း ၼႂ်းပၢၼ်ပဵၼ်ၵူၼ်းၶႃႈ။ ယဝ်ႉၵေႃႈ ပၢႆပေႃး တီႈႁဝ်းတၢၼ်ႇလီၵႅတ်ႇၶႄႁႄႉၵင်ႈဝႆႉၼၼ်ႉၵေႃႈ ၸိူဝ်းၸႃႉ ပေႃးလႅၵ်ႈလၢႆႈသၢင်းၵျၢၼ်ႇယဝ်ႉၼႆၵေႃႈ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃး ၵူႈလိူၼ်ၵူႈဝူင်ႈၵူႈဝၼ်းယဝ်ႉ။ ပေႃးလႅၵ်ႈလၢႆႈ ပေႃးငူးဢွၼ်ႇၵႂႃႇ ပေႃးမႃႉမႃးတၢင်ႇတီႈၵေႃႈ တေယဵၼ်းၵႂႃႇပဵၼ် ပီမႃႉၶၢမ်ႇ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတွင်ႉႁူးၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၵေႃႈ ၵႆႉလႆႈတူၵ်းတၢင်းလူႉသုမ်းၸွမ်းပိူၼ်ႈ ပဵၼ်ၼင်ႇၼႆၶႃႈၼေႃႈ။ ၸႃႉၸိူဝ်းၼႆႉၵေႃႈ လိူၼ်ၵမ်လပ်း ယႃႇပေလႆႈၵၢတ်ႇလႆႈၵျႃႇ ႁႂ်ႈလႆႈၵႂႃႇပူႇၸေႃႇမႃး ၵူဝ်းၵႆႇတႆႈ လွႆၵျူဝ်ႇၵျူဝ်ႇပိူဝ်ႈပႅတ်ႈၵၼ်ၶႃႈၼေႃႈ။ ပီတေမႃး ပေႃးလႅၵ်ႈလၢႆႈပီဢၼ်ၼႆႉၵႂႃႇယဝ်ႉ ၼႂ်းပီၵေႃးၸႃႇလႅၵ်ႈလၢႆႈယဝ်ႉ ၵူၼ်းဝၼ်းဢီႈသင် ပဵၼ်ၽူႈမီးဝူတ်ႉၵၢမ်ႇလီ တၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၵေႃႈထၢပ်ႇထႅင်ႈ လူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေႁိူင်းပိူင်းသႂ်ၵႂႃႇၼႃႈ။ လိူၼ်လပ်းတႆႈပႅတ်ႈ လိူၼ်မႂ်ႇမႃးတႆႈဢဝ် ပီႈၼွင်ႉႁဝ်းၶႃႈ။ လိူၼ်လပ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 9 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉ ၼႆၶႃႈ။ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ၵမ်လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႉ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇ မႁႃႇပေႃးထိပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ ၵျွင်းၸေႇတီႇၸဵတ်းယွတ်ႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ လႆႈလီၶႃႈၼေႃႈ။ ဝၼ်းသွၵ်ႉၵျႃႇ ၺႃးလိူၼ်ၵမ် ပွင်ႇဝႃႈပဵၼ်ဝၼ်းပႅတ်ႈ လိူၼ်ၵမ်ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇ ၵူၼ်းသွၵ်ႉၵျႃႇလႄႈ ၵူၼ်းဝၼ်းပွၵ်ႈတႃႇႁူး ဝၼ်းပုတ်ႉၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ ႁဵတ်းႁႅၵ်ႈၺႃး ဝၼ်းပွၵ်ႈတႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ။ တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း ဢဝ်မၼ်းမူၺ်ႉလွင်ႈၼၢင်းယိင်း ဢမ်ႇလီတေၸႃႉတေၼႃႈႁိူၼ်း ႁပ်ႉလုၵ်ႈၵိၼ်ၸၢင်ႈၼၢင်းယိင်း ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈၵေႃႈ ဢမ်ႇလီၶႃႈ။ ၽီၵိၼ်ၵူၼ်းပႃးလူး။ တေသုတ်းၶၢႆႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ မိူၼ်ၼင်ႇဢဝ်ထိုမ်ႈပႅတ်ႈလၢႆလၢႆ ဢမ်ႇမီးဢမျၢတ်ႈၼမ်ႉတွၼ်း။ မိူဝ်ႈပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇတဵၼ်းမႃးယဝ်ႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး ဢမ်ႇပႆႇလီၵျိူဝ်းၸႃး ဢဝ်ၽႆးၸပ်းတဵၼ်းတႆႈၼေႃႈ။ ၼႂ်းလိူၼ်ၵမ်လွင်ႈ 6 ၶမ်ႈ ပႅၵ်ႉသမ်ႉဝႃႈ 6 ၶမ်ႈ ၶီႇႁိုဝ်ၶမ်းၵႂႃႇၵႃႉ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃးၼၢင်းပၢတ်ႈၵဝ်ႈ ဝၼ်းတီႈ 9 သေတႃႉၼႆၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ၵူဝ်းၵႆႇဝႆႉတီႈၶဵင်ႇၽြႃးၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေး သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈတၢင်းမၢၵ်ႈမီး ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ၸမ် ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးလုၵ်ႈလၢၼ်ၵေႃႈ ႁႂ်ႈဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈတွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယၢမ်းမိူဝ်ႈလပ်းသိင်ႇ ၸိုင်ႈတၢင်ႇၶမ်ႈၼႆႉ ဢၼ်ၵႆမႃးပၼ်ႁၼ်ငဝ်း ၸၢႆးမွင်းလိူၼ်လႅင်းၵူၺ်းယဝ်ႉ ၼၢင်းဢိူၺ်း။ ယိူင်ႈပိူၼ်ႈတွၼ်ႈတၢႆ ဢၢႆပိူၼ်ႈတွၼ်ႈၼမ်ဝႃႈ လွမ်လႄႈသူၼ်ႁိူၼ်းႁဝ်း သမ်ႉၶႂ်ႈၽွမ်ႉ ပေႃးလွမ်သူၼ်ပိူၼ်ႈသမ်ႉ တူၼ်ႈမႆႉတူၼ်ႈမၢၵ်ႇ ၽၢၵ်ႇလႂ်ၵေႃႈ သုင်ၵူမ်ႈသုင်ၵွမ်ႈ ၸွမ်းလၢႆးသူၼ်တိၼ်ပိူၼ်ႈသေလႄႈ သမ်ႉၶႅမ်ႉပူၼ်ႉတႅၼ်းပိူၼ်ႈၵေႃႈယႃႇ ဢဝ်ဢၼ်တႄႉသေ ယူႇၽၢႆႇလင်ပိူၼ်ႈၵူၺ်း။